လွၵ်းလၢႆးပိုတ်ႇမူတ်ႇမိုဝ်းဢႃႇၶျိပ်ႉ ၼႂ်းၾဵတ်ႉသ်ပုၵ်ႉ သုၼ်ႇတူဝ်ၵဝ်ႇ ငၢႆႈငၢႆႈ ပီ 2025 ၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶႃႈ တမ်းတူၺ်းသဵင်ၶႃႈၼေႃႈ။ ၶလိပ်ႉၼႆႉတႄႉ တေယၢဝ်းဢိတ်းၼိုင်ႈၶႃႈၼေႃႈ။ မီးပီႈၼွင်ႉ ဢူၺ်းၵေႃႉ ဢႅပ်ႉသီႇၶႃႈ ယွၼ်းမႃး ႁႂ်ႈၶႃႈႁဵတ်းၼႄ လၢႆးပိုတ်ႇမူတ်ႇမိုဝ်းဢႃႇၶျိပ်ႉ ၼႂ်းၾဵတ်ႉသ်ပုၵ်ႉ သုၼ်ႇတူဝ်ၸဝ်ႈၵဝ်ႇ ၼႆၶႃႈၼေႃႈ။ တေႁႃငိုၼ်းလႆႈ ၼႆၶႃႈၼႃႇ။ ၵူၺ်းၵႃႈ ၶၼ်ႈတွၼ်ႈၼႆႉ တေယွၼ်းလၢတ်ႈဝႆႉၵွၼ်ႇၶႃႈၼေႃႈ။ ပိုတ်ႇမူတ်ႇမိုဝ်းဢႃႇၶျိပ်ႉယဝ်ႉၵေႃႈ ဢမ်ႇၸႂ်ႈဝႃႈ မၼ်းၵေႃႈတေလႆႈငိုၼ်းၵမ်းလဵဝ် ဢမ်ႇၸႂ်ႈၶႃႈၼႃႇ။ သင်ပဵၼ်ၶူဝ်လႆၼႆၵေႃႈ တိုၵ်ႉပဵၼ်သိၵ်ႈ ဢွၼ်တၢင်းသုတ်းၵူၺ်းၶႃႈၼေႃႈ။ တႃႇတေယၢၼ်ၶိုၼ်ႈၵႂႃႇၼႆၶႃႈၼႃႇ။ ၵူၺ်းၵႃႈ တေၶႂ်ႈယွၼ်းလၢတ်ႈဝႆႉထႅင်ႈလွင်ႈၼိုင်ႈတႄႉၵေႃႈ ၼႂ်းၾဵတ်ႉသ်ပုၵ်ႉ သုၼ်ႇတူဝ်ၸဝ်ႈၵဝ်ႇၼႆႉ ဢမ်ႇၸႂ်ႈဝႃႈ ၵူႈၵေႃႉၵေႃႈ တေပိုတ်ႇလႆႈၵူႈဢၼ်ၶႃႈၼေႃႈ။ မၼ်းတေမီးမၢင်ၽဵတ်ႉ တီႈယၢမ်ႈႁဵတ်းၽိတ်းပၵ်းပိူင်မႃးၵေႃႈ တေဢမ်ႇၸၢင်ႈပိုတ်ႇလႆႈၶႃႈၼႃႇ။ မူတ်ႇမိုဝ်းဢႃႇၶျိပ်ႉ လိူဝ်သေဝႃႈ ၵႂႃႇပိုတ်ႇၼႂ်းၾဵတ်ႉၶႃႈၼေႃႈ။ တေယၢဝ်းဢိတ်းၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶဝ် ဢူၺ်းၵေႃႉ ဢႅပ်ႉသီႇၶဝ် တူၺ်းပၼ်သုတ်းသုတ်းၶႃႈၼေႃႈ။ ၵေႃႈတေပွင်ႇၸႂ်လႆႈ ၼႂ်းၶလိပ်ႉၼႆႉၵမ်းလဵဝ်ၶႃႈၼေႃႈ။ တေဢမ်ႇသုမ်းၶၢဝ်းယၢမ်း ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ Let's go. ဢွၼ်တၢင်းသုတ်း ႁဝ်းၶႃႈ ၶဝ်ႈမႃးၼႂ်းၾဵတ်ႉသ်ပုၵ်ႉၼႆႉၶႃႈၼေႃႈ။ တီႈၶဝ်ၼႆႉ ၾဵတ်ႉသ်ပုၵ်ႉ ၶဝ်ႈမႃးၼႂ်းၾဵတ်ႉသ်ပုၵ်ႉႁႂ်ႈၼႆယဝ်ႉ ၼႆၶႃႈ။ ႁႂ်ႈၵူႈၵေႃႉတူၺ်းတီႈသၢမ်ၶိတ်ႇၼႆႉၶႃႈၼႃႇ။ ၼႆႉ သၢမ်ၶိတ်ႇၼႆႉ တဵၵ်းၶဝ်ႈမႃးၼႆယဝ်ႉ မႃးၼႄတီႈႁၢင်ႈႁိူၼ်းၼႆႉၶႃႈ။ ၼႆႉၶႃႈ ၼႆႉၶႃႈ မႃးၼႄၽဵတ်ႉယဝ်ႉၼႆ မႃးၼႄတီႈသၢမ်တုမ်ႇၼႆႉၶႃႈၼႃႇ။ သၢမ်တုမ်ႇၶႆႇပႃၼႆႉၶႃႈၼႃႇ။ တၢႆၶႂႃၼႆႉၶႃႈ ပိုပ်ႉ ၼႆႉ တူၺ်းၵၼ်လႄႈၶႃႈၼေႃႈ။ ၼႆႉၶႃႈ လႆလူင်းမႃး လႆလူင်းမႃး မၼ်းၵေႃႈမီးၼမ်ၶႃႈၼေႃႈ။ ပေႃးၶဝ်ႈမႃးၼႆ မၼ်းမီးထႅဝ်ၼမ် ႁဵတ်းၼႆၵေႃႈ မၼ်းၵေႃႈသုတ်းတႂ်ႈသုတ်းၼိူဝ်ၶႃႈၼႃႇ။ ၼႆႉၶႃႈ မႃးတူၺ်းတီႈႁၢင်ႈၼႆႉၶႃႈၼႃႇ ႁၢင်ႈႁူဝ်ၵူၼ်းၼႆႉၶႃႈၼႃႇ ႁၢင်ႈႁူဝ်ၵူၼ်း ဢၼ်မီးယွႆႉယွႆႉဢွၼ်ႇ သၢမ်သဵၼ်ႈၼႆႉၶႃႈၼႃႇ။ တေတႅမ်ႈဝႆႉၽၢႆႇထႆးၶႃႈၼေႃႈ ပိုတ်ႇမူတ်ႇမိုဝ်းဢႃႇၶျိပ်ႉၼႆႉၼႃႇ ႁဝ်းၵေႃႈတဵၵ်းၶဝ်ႈၵႂႃႇလႆႈၶႃႈ။ ပိုပ်ႉ ၼႆႉၶႃႈ ပေႃးႁႂ်ႈသင်ၶႃႈတဵၵ်းမႃးယဝ်ႉၼႆ မိူၼ်ၼႆၶႃႈၼေႃႈ တေလႆႈႁၼ်ၼႃႈတႃမိူၼ်ၼႆၶႃႈ။ ၸိူင်ႉၼႆၵေႃႈ မၼ်းတေတႅမ်ႈဝႃႈ ပေႃးႁဝ်းပိုတ်ႇၼႆယဝ်ႉၼႆ မၼ်းတေၼႄၵူႈၸိူဝ်ႉၵူႈလွင်ႈ ၼႆၶႃႈ။ တေမီးၶိူင်ႈမိုဝ်း တႅတ်ႉသ်ပွတ်ႉ ၼႆမႃးၶႃႈၼေႃႈ။ ႁဝ်းၶႃႈတဵၵ်းပၼ်တူဝ်သွမ်ႇသွမ်ႇၼႆၶႃႈ။ တဵၵ်းၶႃႈၼႃႈ။ ပိုပ်ႉ ပႂ်ႉၵမ်းၶႃႈၼေႃႈ။ ၼႆၶႃႈၼႆႉ ยินดีต้อนรับสู่โหมดมืออาชีพ ၼႆၶႃႈၼေႃႈ။ တေတႅမ်ႈဝႆႉၶႃႈၼေႃႈ။ မီးယူႇႁႃႈၶၼ်ႈတွၼ်ႈၶႃႈၼေႃႈ။ မၼ်းတေႁဵတ်းႁႂ်ႈလၢႆတူၺ်းၸွမ်းၵၼ်ၶႃႈ။ တဵၵ်းတီႈသွမ်ႇသွမ်ႇၼႆၶႃႈ။ ၼႆၶႃႈ။ တဵၵ်းၵႂႃႇထႅင်ႈ။ ၸိူင်ႉၼႆ ၽႂ်ဢၢၼ်ႇလႆႈၵေႃႈဢၢၼ်ႇၶႃႈၼေႃႈ။ ၽႂ်ၶႃႈတေမၢၼ်ႇ တဵၵ်းၵႂႃႇထႅင်ႈ။ เลือกกลุ่มเป้าหมายเริ่มต้นของคุณ ၼႆၶႃႈၼေႃႈ။ ႁႂ်ႈၼဵၵ်းပၼ်တီႈႁၢင်ႈလုၵ်ႈၵမ်ႇၽႃႇၼႆၶႃႈၼႃႈ။ ႁၢင်ႈလုၵ်ႈၼႆၶႃႈၼႃႈ။ တဵၵ်းၼႆၶႃႈ။ ႁႂ်ႈပဵၼ် สาธารณะ ၼႆၶႃႈၼေႃႈ။ ၼႆၶႃႈ။ ၼဵၵ်းထတ်းပ။ ตรวจดูตัวเลือก ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်း ยืนยัน ၼႆၶႃႈ။ တဵၵ်း ยืนยัน ပိုပ်ႉ ၼႆၶႃႈၼႃႈ။ เครื่องมือการสร้างรายได้ ၼႆႉ တေမႃးၶႃႈၼေႃႈ။ เริ่มสร้างรายได้วันนี้ ၼႆၶႃႈၼႃႈ။ ၼႆႉ လၢဝ်တေမႃးတၢင်းၶႃႈၼႃႈ။ လႄႈၵေႃႈ โปรแกรมสมาชิก ၼႆႉၼႃႈ။ တီႈၼႆႈ မၼ်းတွင်ႈဢႃႇယုမၼ်းၵွၼ်ႇၼေႃႈ။ ထတ်းပႆထႅင်ႈ ၼႆၶႃႈၼႃႈ။ တွင်ႈသုၵ်ႉသၢင်ႈၶႃႈ တီႈၼႆႈၵေႃႈ တဵၵ်းၵႂႃႇ တဵၵ်းၵႂႃႇ တဵၵ်းၵႂႃႇ။ ဢူဝ်ႈ တွင်ႈႁၼ်မူႇၶႃႈ မိူဝ်ႈၼႆႉၼေႃႈ။ ၶႃႈမႃးၸမ်ၼႃႈလႃႈၶႃႈ မိူဝ်ႈၼႆႉ။ ႁဝ်းၶႃႈ ၶႂ်ႈတဵၵ်းတီႈၼႆႈၵမ်းလဵဝ်ၵေႃႈလႆႈၶႃႈၼႃႈ။ ပေႃးၶႃႈတဵၵ်းတူဝ်သွမ်ႇသွမ်ႇၼႆႉၼႆ မၼ်းတေႁၼ်ႁၢင်ႈမၼ်းၼႆႉမႃးၶႃႈ။ တေမီးႁၢင်ႈႁူဝ်ၵူၼ်းၼႃႈ ဝႃႈႁဝ်းပိုတ်ႇမူတ်ႇမိုဝ်းဢႃႇၶျိပ်ႉၼႆ။ ဢူၺ်းၵေႃႉႁဝ်းၵေႃႈ တေလႆႈႁၼ်ၸွမ်းႁဝ်း ဢေႃႈ ၵေႃႉၼႆႉ ပိုတ်ႇမူတ်ႇမိုဝ်းဢႃႇၶျိပ်ႉယဝ်ႉၼႆၼႆႉ တေပဵၼ် တေလႆႈႁၼ်ႁႂ်ႈ ၶႂ်ႈၼဵၵ်းၵေႃႈလႆႈၶႃႈၼေႃႈ၊ ၶၢမ်ႈၵေႃႈလႆႈ၊ ၵေႃႈမီးၶေႃႈလီၶေႃႈသဵင်ႁႂ်ႈၼႃႈ။ ပေႃးၶႃႈၼဵၵ်းၼႆၵေႃႈ ၼဵၵ်းပၼ်တူဝ်သွမ်ႇသွမ်ႇၼႃႈၶႃႈ။ ยินดีด้วย คุณพร้อมเริ่มใช้โหมดมืออาชีพแล้ว ၼႆၶႃႈၼေႃႈ။ ၼႆႉ တေလႆႈမႃး ၶိူင်ႈမိုဝ်း တႅတ်ႉသ်ပွတ်ႉ မိုဝ်းဢႃႇၶျိပ်ႉၼႃႈ။ တဵၵ်းၶဝ်ႈၵႂႃႇလႆႈ ၼႆႉ တႅတ်ႉသ်ပွတ်ႉ မိုဝ်းဢႃႇၶျိပ်ႉ လႆႈမႃးၶႃႈၼႃႈ ပီႈၼွင်ႉၶဝ်ဝႃႈ ပိုတ်ႇငၢႆႈၶႃႈ။ ႁဵတ်းၼႆၵေႃႈ လူင်းၶလိပ်ႉ လူင်းၶႅပ်းႁၢင်ႈ လူင်းၶေႃႈၵႂၢမ်း လူင်းသတေႃႇရီႇ ၵေႃႈလႆႈၶႃႈၼေႃႈ။ ၵေႃႈပေႃးတၢင်းၾဵတ်ႉပုၵ်ႉ မၼ်းတေသူင်ႇၶိူင်ႈမိုဝ်းၵၢၼ်သၢင်ႈရၢႆးလႆႈမႃးပၼ်ႁဝ်း ထိုင်မိူဝ်ႈၼၼ်ႉ ၸင်ႇႁႂ်ႈပၼ်ထႅင်ႈၵမ်းၶႃႈၼေႃႈ။ ၼႆၶႃႈၼေႃႈ ၶၼ်ႈတွၼ်ႈပိုတ်ႇမိုဝ်းဢႃႇၶျိပ်ႈ ၼႂ်းၾဵတ်ႉပုၵ်ႉ သူၼ်ႇတူဝ်ၸဝ်ႈၵဝ်ႇ ငၢႆႈငၢႆႈၶႃႈ။ သင်ဝႃႈၶလိပ်ႉၼႆႉ မီးၽွၼ်းလီ တေႃႇပီႈၼွင်ႉၶဝ်ၼႆၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄးပၼ် ႁႅင်းၸႂ်ၽွင်ႈၶႃႈၼေႃႈ။ မႂ်ႇသုင်ၶႃႈ။